လၢႆးၵၢၼ်ၼင်ႈ ဢၼတ်ႉတဝိပသ်သၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵၢႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်းၼႆ ၵေႃႈယဝ်ႉၼႆ ဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈ ယႃႇပေယွၼ်ႇယၢၼ်းပူၼ်ႉ။ ၵေႃႈယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႅၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ် ဢၼတ်ႉတ။ ၵူၺ်းၵႃႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ၊ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၵူၺ်းၼႆ ႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းမီးဢၼ်လႂ်ၽွင်ႈလႃႇၼႆ တေဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇ ၽွင်းငမ်းၸီႉသင်လႆႈၼႆ ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် တီႈပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းႁေႃးဝႆႉ ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ ၵပ်းၵၢႆႇလူၺ်ႈလွင်ႈ တုၵ်ႉၶသဵတ်ႈၸႃႇ၊ သမုတယသဵတ်ႈၸႃႇ၊ ၼိရေႃးထသဵတ်ႈၸႃႇ၊ မၵ်ႉၵသဵတ်ႈၸႃႇ။ ၼႂ်းသဵတ်ႈၸႃႇတြႃးသီႇပိူင် သဵတ်ႈၸႃႇတြႃးသီႇပိူင် ဢၼ်ဝႃႈၼၼ်ႉ ၸႃႇတိတုၵ်ႉၶႃႇ ၵိူတ်ႇမႃးၵေႃႈပဵၼ်တုၵ်ႉၶႃႉ၊ ၸရႃႇတုၵ်ႉၶႃႇ ထဝ်ႈမႃးၼႆႉၵေႃႈပဵၼ်တုၵ်ႉၶႃႉ၊ ပျႃႇထိပိတုၵ်ႉၶႃႇ ၸဵပ်းမႆႈၶႆႈၼၢဝ်မႃးၼႆႉၵေႃႈပဵၼ်တုၵ်ႉၶႃႉ၊ မရၼပိတုၵ်ႉၶႃႇ တၢႆၼႆႉၵေႃႈပဵၼ်တုၵ်ႉၶႃႉ၊ ပိယႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး လႆႈၽၢတ်ႇယၢၼ် ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇတၢႆ ၼႆႉၵေႃႈပဵၼ်တုၵ်ႉၶႃႉ။ ဢပိယႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ သမ်ႉလႆႈယူႇၸမ် ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ဢမ်ႇပေႃးၸိူၵ်ႈ ၼႆႉၵေႃႈပဵၼ်တုၵ်ႉၶႃႉ။ တီႈလႆႈဝႃႈ ဢဝ်တင်ႈတႄႇႁဝ်းၵိူတ်ႇမႃးတေႃႇထိုင်မိူဝ်ႈလဵဝ်ၼႆႉ လႆႈဝႃႈမၼ်းပဵၼ်တုၵ်ႉၶႃႉၼၼ်ႉၼႃႇ၊ ပဵၼ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ ထွမ်ႇၵေႃႈ ႁဝ်းတေထွမ်ႇမူတ်းၸိူင်ႉၼၼ်ၼႃႇ၊ ႁဝ်းတေပွင်ႇႁိုဝ် ဢမ်ႇပွင်ႇႁိုဝ်၊ တေၶဝ်ႈၸႂ်ႁိုဝ် ဢမ်ႇၶဝ်ႈၸႂ်ႁိုဝ်ၼႆ မၢင်ၽဝ်ႇမၢင်ပွၵ်ႈမႃးၼႆႉ ဢၼ်ႁဝ်းပဵၼ်ၸုမ်းထမ်ႇမသဵတ်ႈၸႃႇၼႆႉ တေမီးယူႇ။ ပေႃးထိုင်ဝၼ်းသိၼ်မႃးၼႆႉ ႁဝ်းၵေႃႈဢွၼ်ၵၼ်လွတ်ႈႁေႃး ထမ်ႇမသဵတ်ႈၸႃႇ။ ဢၼ်ၼႆႉမၼ်းဝႃႈ ၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃးသီႇပိူင်၊ ၸႃႇတိတုၵ်ႉၶႃႇ ၸရႃႇပိတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼံပိတုၵ်ႉၶံ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ သမ်ပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉၼႃႇ။ တီႈပုၼ်ႈၶမ်းၽြႃးပဵၼ်ၸဝ်ႈႁဝ်း ႁေႃးဢွၼ်တၢင်း မိူဝ်ႈလိူၼ်ပႅတ်ႇမူၼ်းၼၼ်ႉ ၼႂ်းထမ်ႇမသဵတ်ႈၸႃႇ။ ထိုင်မိူဝ်ႈလိူၼ်ပႅတ်ႇလွင်ႈၼိုင်ႈၶမ်ႈမႃးၼႆႉ ၸင်ႇတေမႃးႁေႃး ဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းလႆႈဢဝ်မႃးၸႂ်ႉတိုဝ်းၵမ် ၼႂ်းဢၼတ်ႉတဝိပသ်သၼႃႇၼႆႉ တေၵႂႃႇတေမႃး ၵပ်းၵၢႆႇလူၺ်ႈလွင်ႈဢၼတ်ႉတၼၼ်ႉ။ ၸင်ႇဝႃႈ တၢင်းလင်ပူၼ်ႉမႃးၼႆႉ ႁဝ်းၵေႃႈတေလႆႈၽတ်းလႆႈဢၢၼ်ႇ၊ ႁဝ်းတေလႆႈထွမ်ႇလႆႈငိၼ်းယူႇ။ ၵူၺ်းၵႃႈ ၸွင်ႇႁဝ်းႁူႉဢႃႈ ဢမ်ႇႁူႉဢႃႈ၊ ၸွင်ႇႁဝ်းပွင်ႇၸႂ်ႁႃႉ ဢမ်ႇပွင်ႇၸႂ်ႁႃႉ၊ ဢၼ်ဝႃႈ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇယဝ်ႉၼႆၵေႃႈ ဢၼ်ႁဝ်းလႆႈမႃးၵိူတ်ႇၼၼ်ႉၼႃႇ ပဵၼ်တုၵ်ႉၶ။ ဢမ်ႇၸႂ်ႈဝႃႈ ၵိူတ်ႇဢွၵ်ႇမႃးလႄႈဝႃႈၵိူတ်ႇ ဢမ်ႇၸႂ်ႈ။ တင်ႈတႄႇဢၼ်ႁဝ်းမႃးတႄႇပတိသၼ်ႇထီႇ ၼႂ်းတွင်ႉမႄႈၼၼ်ႉၼႃႇ ဢၼ်ၼၼ်ႉႁွင်ႉဝႃႈၵိူတ်ႇယဝ်ႉ။ ၵိူတ်ႇပဵၼ်တုၵ်ႉၶၸိူင်ႉႁိုဝ်ၼႆ ၼႂ်းၶၢဝ်းတၢင်း 9 လိူၼ် 10 လိူၼ်ၼႃႇ တုၵ်ႉၶ ဢမ်ႇတုၵ်ႉၶၵေႃႈ ဝူၼ်ႉတူၺ်း ၵႃႈၸူဝ်ႈတီႈပဵၼ်ႁုၼ်ႇပဵၼ်ႁၢင်ႈ မီးႁူဝ် မီးမိုဝ်း မီးၶႃ ၵႃႈၸူဝ်ႈတီႈတူင်ႉမႃး ၵႃႈၸူဝ်ႈတီႈပေႃးယႂ်ႇယဝ်ႉ ၸင်ႇတေဢွၵ်ႇမႃးၼၼ်ႉ ၼွၼ်းယူႇၼႂ်းတွင်ႉမႄႈ ၶူတ်းၶူၺ်ႇဝႆႉ။ မၢင်ပွၵ်ႈၵိၼ်ဢၼ်ၼၵ်းဢၼ်ၶႅင် ယုင်ႈဢၼ်ၼၵ်းဢၼ်ၶႅင်ၼႆၵေႃႈ မိူၼ်ၼင်ႇမၢၵ်ႇႁိၼ်ၼႆႉ ၵႂႃႇတဵင်ဝႆႉဝႃႈ။ ပေႃးၵိၼ်ဢၼ်လိူတ်ႇဢၼ်မႆႈၼႃႇၼႆၵေႃႈ တူဝ်ၶဝ်ၼႆႉ ပေႃးမႆႈပေႃးသႅပ်ႇမူတ်းဝႃႈ ဢၼ်ယူႇၼႂ်းတွင်ႉၼၼ်ႉ။ တီႈဝႃႈထူၺ်ႈၸႂ်ၵေႃႈ ဢမ်ႇၸၢင်ႈထူၺ်ႈၸႂ်လီလီ၊ တီႈဝႃႈလၢတ်ႈၵႂၢမ်းႁွင်ႉႁႆႈၵေႃႈ ဢမ်ႇၸၢင်ႈႁႆႈ။ ၸင်ႇဝႃႈ ဢၼ်ႁဝ်းမႃးၼင်ႈတြႃး ၼႂ်းၶၢဝ်းတၢင်း 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ မၼ်းၶႃႈလႃႇႁၢင်ႈဢိတ်းဢႃႈ။ ဢၼ်ၼၼ်ႉ ႁဝ်းယၢမ်ႈယူႇမႃးယဝ်ႉၼႃႇ ၸမ်ပီၼႆႉ။ မၢင်ပွၵ်ႈ ႁဝ်းမႃးဝူၼ်ႉထတ်းသၢင်တူၺ်း ဢဝ်လွင်ႈတၢင်းၵိူတ်ႇ လႄႈ လွင်ႈတၢင်းဢၼ်ႁဝ်းၼင်ႈမိူဝ်ႈလဵဝ်ၼႆႉ ပေႃးမႃးတႅၵ်ႈၼိူင်းၵၼ်တူၺ်းၼႆႉ ၽႃႉလႄႈလိၼ်ဝႃႈ မၼ်းတႅၵ်ႈၵၼ်လႆႈလႃးလႃးဝႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းမႃးၼင်ႈဢႃႇထုၵ်ႈတြႃးယဝ်ႉၼႆ ပေႃးမၼ်း ၵူၼ်ႈမၼ်းၶိုၼ်ႈမႃးသမ်ႉၵူဝ် ၵူဝ်ၸဵပ်း ၵူဝ်ၵူၼ်ႈ ၵူဝ်ၶိုၼ်ႈ ပေႃးမၼ်းၸဵပ်းၸဵပ်းမႃးၼၼ်ႉၼႆ ၵေႃႈၼႆ ႁဝ်းသမ်ႉဝူၼ်ႉၶိုၼ်းတူၺ်း မိူဝ်ႈဢၼ်ႁဝ်းၵိူတ်ႇၼႂ်းတွင်ႉမႄႈၼၼ်ႉ မၼ်းသမ်ႉတေတုၵ်ႉၶၶၢၼ်ၸႂ် ပေႃးၵိူတ်ႇၵေႃႈဢမ်ႇႁူႉ ယူႇၼႂ်းတွင်ႉၼၼ်ႉ ထိုင်တီႈဢွၵ်ႇမႃးၼႆ ႁမ်ႉႁူၵေႃႈသမ်ႉလီ တႃၵေႃႈသမ်ႉလီ ၶႃၵေႃႈသမ်ႉလီ မိုဝ်းၵေႃႈသမ်ႉလီယူႇ ဢမ်ႇႁၵ်းဢမ်ႇငွႆႈ ဢမ်ႇမွတ်ႇၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းမႃးၼင်ႈတြႃး ဢၼ်ဝႃႈၼၼ်ႉ ၼင်ႈၶႃပေႃးႁၵ်းၼႆႉ ၼင်ႈမိုဝ်းပေႃးပုတ်းၼႆႉ ၼင်ႈႁူဝ်ပေႃးၶၢတ်ႇၼႆႉ ၵေႃႈဢမ်ႇမီးၼင်ႇၵဝ်ႇ။ ပေႃးႁဝ်းဢဝ်ၼႆႉ ပဵၼ်ၶေႃႈတႅၵ်ႈၼိူင်းမၼ်းၼႆၵေႃႈ တေလႆႈဝႃႈ ႁဝ်းမီးလွင်ႈတၢင်းၶတ်းၸႂ် တိူဝ်းတွၼ်းၶိုၼ်ႈမႃး။ ၶမ်းၽြႃးပဵၼ်ၸဝ်ႈ ႁေႃးဝႆႉဝႃႈ လွင်ႈတၢင်းတၢႆၼႆႉ ယႃႇပေၵူဝ်ဝႃႈ၊ ပေႃးမၼ်းၶႂ်ႈတၢႆၼႆႉ ပဵၼ်ႁိုဝ်ၵေႃႈ မၼ်းတၢႆဢႃႈဝႃႈ။ တၢင်းၼႃႈတႄႉ ႁဝ်းတိုၼ်းတေမီးလွင်ႈတၢႆၵူၺ်း၊ တၢႆဝၼ်းၼိုင်ႈၵေႃႈဝၼ်းၼိုင်ႈ။ ဢမ်ႇလီၵူဝ်ဝႃႈ တၢင်းတၢႆၼႆႉ။ ပေႃးၶႂ်ႈတၢႆၼႆႉ မၢင်ပွၵ်ႈၵိၼ်ၶဝ်ႈႁႂ်ႈၵႅၼ်ႇၶေႃးတၢႆၵႂႃႇၵေႃႈမီးဢႃႈ။ မၢင်ပွၵ်ႈၵႂႃႇလူမ်ႉမႄႈလႄႈတၢႆၵႂႃႇၵေႃႈမီးဢႃႈ။ မၢင်ပွၵ်ႈႁမ်ႉၼွၼ်းလပ်းလူလႄႈၵႂႃႇၵေႃႈမီးၼင်ႇၵဝ်ႇ။ ပေႃးမၼ်းၶႂ်ႈတၢႆၼႆႉ မၼ်းဝႆးၼႃႇၼေႃႈ။ ၵိုင်ႉၵၢင်ႉပဵၼ်ၽေးၽႆးလႄႈ တႃႇတၢႆၵႂႃႇၵေႃႈမီးဢႃႈ။ မၼ်းဢမ်ႇတၼ်းႁူႉတူဝ်ဢႃႈ။ မၢင်ပွၵ်ႈ ပေႃးမၼ်းတေတၢႆမႃးၼႆႉ ဢမ်ႇပေႃးလီၵူဝ်ဢႃႈ။ ဢၼ်လီၵူဝ်ၼႃႇၼႆႉ ဢၼ်ၵိူတ်ႇဝႃႈ။ ႁဵတ်းသင်ၼႆ မၼ်းလီၵူဝ်လႃႇ။ ၵွပ်ႈပိူဝ်ႈမိူၼ်ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ယူႇၼႂ်းတွင်ႉၼႆႉ ပဵၼ်ၶၢဝ်းတၢင်းပေႃးၵႃႈႁိုဝ်လႃႇ။ မိူၼ်ႁဝ်းမႃးယူႇထမ်ႇမယုင်ႇမိူဝ်ႈလဵဝ်ၼႆႉ ပေႃးလႅတ်ႇမႆႈမႃးၼႆႁႃႉ မႆႈၼႃႇၼႆႉ မႆႈမႃးၼႃႇၼႆႉ။ ဢၼ်ၼႆႉ ႁဝ်းယင်းပႆႇလႆႈယူႇၼႂ်းတွင်ႉတိူဝ်းၼႆႉ။ ႁဝ်းဝႃႈ ႁဝ်းယူႇၼႂ်းသုတ်းၵူၺ်းၼႆႉ။ ဢၼ်ယူႇၼႂ်းသုတ်းၵေႃႈ သမ်ႉမႆႈၼင်ႇၵဝ်ႇ၊ ဢၼ်ယူႇၼႂ်းသုတ်းၵေႃႈ သမ်ႉမႃးမႆႈၼင်ႇၵဝ်ႇ။ ၵူၺ်းၵႃႈ ႁဝ်းသမ်ႉဝူၼ်ႉၶုၵ်းၸႂ်လႆႈတူၺ်း ဢၼ်ႁဝ်းယူႇၼႂ်းတွင်ႉၼႆႉ မၼ်းပဵၼ်ၸိူင်ႉၼႆ။ ဢၼ်ၼႆႉ မၼ်းယင်းသၵ်ႉသႃႇ ပေႃးလူမ်းသၽႃႇဝ ၽတ်ႉထွင်ႈမႃးၼႆႉ ယင်းၵတ်းယဵၼ်ပဵၼ်ၵႅတ်ႉပဵၼ်ၵမ်းဢႃႈ။ ၵူၺ်းၵႃႈ ပေႃးယူႇၼႂ်းတွင်ႉၼႆႉ မၼ်းတေၵႂႃႇမုင်ႈမွင်းလူမ်းတီႈလႂ်လႃႇ။ မၼ်းဢမ်ႇၸၢင်ႈမီးလူမ်းတီႈလႂ်ဢႃႈ။ ပေႃးႁဝ်းၼင်ႈၸိူင်ႉၼႆ မၢင်ပွၵ်ႈၼႆႉ ႁဝ်းယင်းၸၢင်ႈဢဝ်ဝီးဝီးလႆႈ၊ မၢင်ပွၵ်ႈႁဝ်းမုင်ႈမွင်းလႆႈ လူမ်းမႃးပဵၼ်ပွၵ်ႈပဵၼ်ၵမ်းႁေ ၵတ်းယဵၼ်မႃးပဵၼ်ၵမ်းႁေ၊ ပေႃးလႅတ်ႇဝွႆးၵႂႃႇၵေႃႈ ၵတ်းယဵၼ်မႃးပဵၼ်ၵမ်းႁေ၊ ပေႃးၾူၼ်တူၵ်းမႃးၼႆၵေႃႈ ၵတ်းယဵၼ်မႃးပဵၼ်ၵမ်းႁေ၊ မၼ်းယင်းသႃႇပဵၼ်ပွၵ်ႈပဵၼ်ၵမ်းဝႃႈ။ ဢၼ်ယူႇၼႂ်းတွင်ႉၼႆႉ မၼ်းသႃႇလႃးလႃးဝႃႈ။ ပေႃးမိူၼ်မေႃႈၼႃးႁူၵ်ႉလူင် မိူၼ်မေႃႈၼႃးလၢႆးလူင်ဝႃႈၼၼ်ႉ၊ မေႃႈၼႃးလၢႆးမိူင်းၵူၼ်းၼင်ႇၵဝ်ႇဝႃႈၼၼ်ႉ ဢၼ်ယူႇၼႂ်းတွင်ႉၼႆႉ မၼ်းတေၶၢၼ်ၸႂ်ပေႃးၵႃႈႁိုဝ်။ မိူၼ်ႁဝ်းမႃးၼင်ႈတြႃးတီႈသႃႇရႃႇဢၼတ်ႉတ ထမ်ႇမသႃႇရႃႇဢၼတ်ႉတ တီႈၼႆႈၼႆႉ ႁဝ်းယူႇၼႂ်းၵူင် ပေႃးလႅတ်ႇမႆႈမႃးၵေႃႈ သမ်ႉၶႂ်ႈမႆႈမႃးၼႃႇၼေႃႈ။ ႁိုင်မႃး တူၼ်ႈမႆႉတူၼ်ႈတွၵ်ႇ လူမ်းၽတ်ႉထွင်ႈမႃးၼႆၵေႃႈယဵၼ် ယင်းႁဵတ်းႁႂ်ႈႁဝ်းယဵၼ်ပဵၼ်ပွၵ်ႈပဵၼ်ၵမ်း ယင်းသၵ်ႉသႃႇဝႃႈ။ ၵူၺ်းၵႃႈ ဢၼ်ယူႇၼႂ်းတွင်ႉၼႆႉ မၼ်းတေၼႃႇၵႃႈႁိုဝ် ဢၼ်ၼႆႉၵေႃႈ ဝူၼ်ႉတူၺ်းလီလီ ယႃႇပေၶႂ်ႈၵိူတ်ႇထႅင်ႈဝႃႈ။ ဢၼ်တၢႆၼႆႉ ယႃႇပေၵူဝ်ဝႃႈ။ ဢၼ်ႁဝ်းၵူဝ်ၸဵပ်းၼႆႉ ပွင်ႇဝႃႈ ႁဝ်းၵူဝ်တၢႆၼၼ်ႉၼႃႇ။ ဢၼ်ႁဝ်းၵူဝ်တုၵ်ႉၶၼႆႉ ပွင်ႇဝႃႈ ႁဝ်းၵူဝ်တၢႆၼၼ်ႉၼႃႇ။ ၵမ်းၼႆႉ ႁဝ်းသမ်ႉမႃးတႅၵ်ႈၵၼ်ၼႃႇ။ လီၵူဝ်ဢၼ်တၢႆႁႃႉ လီၵူဝ်ဢၼ်ၵိူတ်ႇႁႃႉ။ တီႈတႄႉတႄႉ လီ ဢၼ်ၵိူတ်ႇၼႆႉ လီၵူဝ်၊ ဢၼ်တၢႆၼႆႉ မၼ်းဢမ်ႇႁူႉၼႃႇ ပေႃးၶႂ်ႈတၢႆၵေႃႈ ၵမ်းၼႆႉ ဢမ်ႇတၼ်းႁူႉဢႃႈ။ ၵွပ်ႈပိူဝ်ႈၼၼ် မုၼ်ၶမ်းၽြႃးပဵၼ်ၸဝ်ႈဝႃႈ ပေႃးႁဵတ်းၵၢၼ်တြႃးဝိပသ်သၼႃႇၼႆႉ ယႃႇပေၵူဝ်တၢႆဝႃႈ။ ပေႃးႁဝ်းလႆႈထွမ်ႇလႆႈယိၼ်း ႁဝ်းလႆႈၵျၢင်ႉလႆႈတိုဝ်း လႆႈၵမ်လီလႆႈၵေႃႈယဝ်ႉဝႃႈ။ ပေႃးဝႃႈမၼ်းပဵၼ်တြႃးဝိပသ်သၼႃႇၼႆၼႆႉ တိုၼ်းၶိုၼ်းၼႆၵေႃႈ ပွႆႇမၼ်းၼႃႇဝႃႈ။ ၶတ်းၸႂ်ႁဵတ်းႁႂ်ႈမၼ်းလႆႈၶိုၼ်းၼႆၵမ်းလဵဝ်ဝႃႈ။ ယႃႇပေႁႂ်ႈတၼ်းပူၼ်ႉမိူဝ်ႈၽုၵ်ႈဝႃႈ။ မိူဝ်ႈၽုၵ်ႈမႃးတေတၢႆၵေႃႈ ဢမ်ႇႁူႉလူး၊ ပေႃးတၢႆၵေႃႈ ႁူႉဝႃႈတေၵိူတ်ႇၵႂႃႇၼင်ႇၵဝ်ႇၼႃႇ။ ပေႃးဝႃႈလႆႈထူပ်းၺႃးတြႃးဝိပသ်သၼႃႇ တြႃးတႃႇတေဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ဢၼ်ဝႃႈၼၼ်ႉ လုၵ်ႉႁတ်းဝႃႈ ယႃႇပေၵူဝ်ဝႃႈ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်တုၵ်ႉၶၼႆႉ ဢမ်ႇၵူဝ်ႁႃႉဝႃႈ ဢၼ်တႃႇတေၵိူတ်ႇထႅင်ႈၼၼ်ႉ တုၵ်ႉၶၶၢၼ်ၸႂ်ပေႃးၵႃႈႁိုဝ်။ ဢၼ်ၼႆႉၵေႃႈ ႁဝ်းၵေႃႈတေလႆႈလွတ်ႈႁေႃးမႃးၵေႃႈ မီးၼင်ႇၵဝ်ႇ။ ဢၼ်ႁဝ်းလႆႈထွမ်ႇလႆႈယိၼ်း ၵပ်းၵၢႆႇၼႂ်းလွင်ႈ ၸႃႇတိတုၵ်ႉၶ ဢၼ်ဝႃႈၼၼ်ႉ တေလႆႈဝႃႈ ပေႃးႁဝ်းမႃးဝူၼ်ႉထတ်းသၢင်တူၺ်း တၢင်းလင်ပၢင်ၵွၼ်ႇႁဝ်းၼၼ်ႉ မၼ်းၵေႃႈတုၵ်ႉၶတႄႉလူး။ ဢၼ်ၵူၼ်းဢုမ်ႈၵေႃႈတုၵ်ႉၶ၊ ၵူၼ်းယူႇၼႂ်းတွင်ႉၼႆႉၵေႃႈ ႁႃတီႈဝႃႈဢမ်ႇမီးဢႃႈ လွင်ႈတၢင်းတုၵ်ႉၶၶၢၼ်ၸႂ်ၼႆႉ။ ၵူၺ်းၵႃႈ ပေႃးဢဝ်ၼႂ်းလိုၵ်ႉလိုၵ်ႉႁဝ်းဝႃႈတႄႉၼႆၵေႃႈ ၵွပ်ႈပိူဝ်ႈဝႃႈ ႁဝ်းမုင်ႈမွင်းၶႂ်ႈႁၼ်ၼႃႇ ႁူမ်ႁူမ်ၸူမ်းၸူမ်း ပႂ်ႉထႃႈဝႆႉယူႇ။ ဢၼ်ႁဝ်းႁူမ်ႁူမ်ၸူမ်းၸူမ်း တႃႇတေႁၼ်ၼႃႈလုၵ်ႈၼႃႈလၢၼ်ႁဝ်းၼၼ်ႉ ပွင်ႇဝႃႈ ႁဝ်းႁူမ်ၸူမ်း ႁပ်ႉတွၼ်ႈဝၼ်းၵိူတ်ႇဝႃႈ။ ပွင်ႇဝႃႈ ႁဝ်းဢမ်ႇမီးၵၢၼ်သင်ႇဝေႇၵတြႃးသင်ဢႃႈ၊ ႁဝ်းႁူမ်ၸူမ်းၶႂ်ႈၵိူတ်ႇယူႇတိၵ်းတိၵ်းဝႃႈၼၼ်။ ယူႇလၢႆ ပေႃးဝႃႈ ၶွပ်ႈၶူပ်ႇဝၼ်းၵိူတ်ႇမႃးၼႆ မၢင်ပွၵ်ႈ ႁဝ်းသမ်ႉဢမ်ႇၶုၵ်းၸႂ်လႆႈ၊ ႁဝ်းသမ်ႉမူၼ်ႈမူၼ်ႈပျေႃႇပျေႃႇသိူဝ်းသိူဝ်း ဢႅဝ်ႇၸရိူဝ်ႇၸရႃႇ ဢႅဝ်ႇလဵင်ႉ ဢႅဝ်ႇၵိၼ် ဢႅဝ်ႇပျေႃႇ လႄႈသင် ထိုင်ဝၼ်းပီမႂ်ႇမႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ႁူမ်ၸူမ်းႁပ်ႉတွၼ်ႈပီမႂ်ႇ။ မိူၼ်ၼင်ႇႁဝ်းဝႃႈ သင်ၶၢၼ်ၼႆႉၼႃႇ၊ သင်ၶၢၼ်မၼ်းပဵၼ် ႁပ်ႉတွၼ်ႈသင်ၶၢၼ်ၼၼ်ႉၼႆႉ ႁပ်ႉတွၼ်ႈပီမႂ်ႇၼၼ်ႉၼႆႉ ပွင်ႇဝႃႈ ပေႃးဝႃႈမၼ်းမႃးထႅင်ႈပီၼိုင်ႈၵေႃႈ ဢသၢၵ်ႈႁဝ်းၼႆႉ မၼ်းၵႄႇမႃးထႅင်ႈပီၼိုင်ႈဝႃႈ။ ၵွပ်ႈပိူဝ်ႈၼၼ်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်းလီလီ ပေႃးထိုင်မိူဝ်ႈႁဝ်းၵိူတ်ႇ ႁၼ်ပိူၼ်ႈၵိူတ်ႇလႄႈသင် ႁၼ်လုၵ်ႈလၢၼ်ႁဝ်းၵိူတ်ႇလႄႈသင် ၶူပ်ႇလွပ်ႈဝၼ်းၵိူတ်ႇမႃးလႄႈသင်ၼႆႉ ဢလူဝ်း ႁဝ်းလူဝ်ႇၵိူတ်ႇသင်ႇဝေႇၵတြႃး တတ်းၵႃႈလႄႈ ပီၼႆႉၼႆႉၵေႃႈ လွတ်ႈၵႂႃႇယဝ်ႉဢႃႈ။ ယင်းမႃးၶွပ်ႈၶိုၼ်းဝၼ်းၵိူတ်ႇၵဝ် သမ်ႉၶိုၼ်းဝူၼ်ႉလွင်ႈဢၵျွင်းဝၼ်းလင်ဝႃႈ တၢင်းလင်ပူၼ်ႉမႃးၼႆႉ ၵဝ်လႆႈႁဵတ်းသင်ဝႆႉၽွင်ႈ၊ လႆႈႁဵတ်းဢၼ်လီၼမ်ႁႃႉ ဢၼ်ႁၢႆႉၼမ်ႁႃႉ ဢၼ်မျၢတ်ႈၼမ်ႁႃႉ ဢၼ်မိူၵ်ႈၼမ်ႁႃႉၼႆ သမ်ႉၶိုၼ်းဝူၼ်ႉတူၺ်း ဢလူဝ်း ၵဝ်လႆႈႁဵတ်းဢၼ်မိူၵ်ႈၼမ်လူးၼႆ။ မၢင်ၵေႃႉၵေႃႈ မိူၵ်ႈၵေႃႈဢမ်ႇလႆႈႁဵတ်း လီၵေႃႈဢမ်ႇလႆႈႁဵတ်း မၼ်းယူႇၵၢင်ၵၢင်ၼၼ်ႉၼႃႇ။ ၸင်ႇဝႃႈ ဢေႃႈ မိူဝ်ႈပူၼ်ႉမႃးၼႆႉၵေႃႈ ပူၼ်ႉမႃးလွၵ်ႇလွၵ်ႇလၢႆလၢႆ ၵူၺ်းလူးၼႆ သေၶိင်ႇသေၶၢဝ်းသေယၢမ်း ဢၼ်ဢမ်ႇလီၼႆႉ ၼမ်လိူဝ်သေဢၼ်လီ။ ၵေႃႈၼႆ ပေႃးတူဝ်ၸဝ်ႈၵဝ်ႇမႃးဝူၼ်ႉထတ်းတူၺ်း ဢေႃႈ တၢင်းလင်ပူၼ်ႉမႃးၼႆႉ ဢၼ်လီၵဝ်ၵေႃႈ လႆႈႁဵတ်းဝႆႉၵူႈဝၼ်းယူႇၼင်ႇၵဝ်ႇ။ ၼင်ႇႁိုဝ်လႄႈ မၼ်းတေလီလိူဝ်သေဢွၼ်တၢင်းလိူဝ်သေၵဝ်ႇထႅင်ႈၼၼ်ႉ ၵဝ်တေၶတ်းၸႂ်ႁဵတ်း ႁႂ်ႈမၼ်းပေႃးလႆႈ ပေႃးတဵမ်တဵမ်ထူၼ်ႈထူၼ်ႈ။ ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ဝႃႈ တေႁႂ်ႈမၼ်းလီလီ တဵမ်တဵမ်ထူၼ်ႈထူၼ်ႈ တေႁႂ်ႈမၼ်းထိုင်ၸိၵ်းထိုင်ၸွမ်ၼႆႉ ပဵၼ်သင်ၼႆ ပဵၼ်ၵၢၼ်တႃႇတေလႆႈမၵ်ႉလႆႈၽူဝ်ႇ ပဵၼ်ၵၢၼ်တႃႇတေလႆႈၵၢၵ်ႇသေႃးၽတူၼိပ်ႉပၢၼ်ႇ။ ဢၼ်ၼႆႉ မၼ်းပဵၼ်ၸိၵ်းပဵၼ်ၸွမ်ဝႃႈ။ ၵွပ်ႈပိူဝ်ႈ ယိူင်းဢၢၼ်းၶွင်ပုတ်ႉထသႃႇသၼႃႇႁဝ်းၼၼ်ႉလႄႈသင်ၼႆ ယိူင်းဢၢၼ်းသႃႇသၼႃႇပုတ်ႉထႁဝ်းၼၼ်ႉလႄႈသင်ၼႆ ယိူင်းဢၢၼ်းဢၼ်သုင်သုတ်းၼၼ်ႉ ပဵၼ်ၼိပ်ႉပၢၼ်ႇၼႃႇ။ ဢမ်ႇၸႂ်ႈဝႃႈ သွၼ်ႁႂ်ႈၵူၼ်းၼၼ်ႉ ႁႂ်ႈပဵၼ်ၵူၼ်းလီၽီမျၢတ်ႈ ႁႂ်ႈပဵၼ်သၢင်ႇ ဢမ်ႇၸႂ်ႈ။ ႁႂ်ႈလႆႈႁွတ်ႈၸွတ်ႇထိုင်မိူင်းၼိပ်ႉပၢၼ်ႇ တီႈၵတ်းယဵၼ်ၼႃႇ။ ဢၼ်ၼႆႉပဵၼ်ယိူင်းဢၢၼ်းပုတ်ႉထၶမ်းၽြႃးပဵၼ်ၸဝ်ႈ ၵူႈသူသူဢႃႈ။ ဢၼ်ၼႆႉၵေႃႈ ဢၼ်ႁဝ်းပဵၼ်ၵူၼ်းၵိူဝ်းယုမ်ႇယမ် ပုတ်ႉထသႃႇသၼႃႇၼႆႉၼႆၵေႃႈ ႁဝ်းၵေႃႈတေလႆႈယၢင်ႈၸွမ်းသဵၼ်ႈတၢင်း ပုတ်ႉထၶမ်းၽြႃးပဵၼ်ၸဝ်ႈ ၸင်ႇတေၵိုင်ႇတၢၼ်ႇဝႃႈ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇတႄႉ။ ၵွပ်ႈၼၼ် ပေႃးထိုင်မိူဝ်ႈၶိင်ႇၶၢဝ်းၶၢဝ်းယၢမ်း ၶူပ်ႇလွပ်ႈဝၼ်းၵိူတ်ႇႁဝ်းမႃးယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းတိုၼ်ႇတူဝ်တိုၼ်ႇၸႂ် ယူႇလူၺ်ႈၵႂၢမ်းဢပ်ႉပမႃႇတ ယႃႇပေယူႇလူၺ်ႈၵႂၢမ်းပမႃႇတ။ ဢေႃႈ ထိုင်ၶူပ်ႇလွပ်ႈဝၼ်းၵိူတ်ႇမႃးၼႆႉ ၼင်ႇႁိုဝ်ၵၢၼ်တၢင်းလီၵုသူဝ်ႇ တေဢမ်ႇလႆႈဢသၢၵ်ႈပိူၼ်ႈတၢႆ တီႈၵႄႇသုတ်းမၼ်း ပိုၼ်ႉထၢၼ်ဢၼ်ၽူႈလီၼၼ်ႉ တေဢမ်ႇလႆႈဢဝ်ဢသၢၵ်ႈပိူၼ်ႈတၢႆ၊ တေဢမ်ႇလႆႈလၵ်ႉဢဝ်ၶူဝ်းၶွင်ပိူၼ်ႈ၊ တေဢမ်ႇလႆႈၵူတ်ႉၽူဝ်ၵူတ်ႉမေးပိူၼ်ႈ၊ တေဢမ်ႇလႆႈဝႃႈၵမ်ႈပႅတ်ႉၵမ်ႈလႅၼ်၊ တေဢမ်ႇလႆႈၵိၼ်လဝ်ႈမဝ်းယႃႈ။ ၼႂ်းၶူပ်ႇလွပ်ႈဝၼ်းၵိူတ်ႇၼႆႉ ပေႃးႁႂ်ႈလီတီႈသုတ်းၼၼ်ႉၼႆႉ ႁဝ်းဢမ်ႇမီးငိုၼ်းမီးၶမ်းၼႆၵေႃႈ ဢဝ်ၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ ယုၵ်ႉလူႇပၼ်ၽြႃး တြႃး သင်ႇၶႃႇ။ ဢၼ်ၼႆႉႁွင်ႉဝႃႈပဵၼ်တႃႇၼ ပရမတ်ႉ သီႇလၼႆႉ ၼႂ်းဝၼ်းၵိူတ်ႇႁဝ်းၼၼ်ႉၼႆႉၵေႃႈ တီႈၵႄႇသုတ်းမၼ်းၼၼ်ႉ ၶိုဝ်းႁဝ်းမီးသိၼ်ႁႃႈ၊ ပေႃးပဵၼ်လႆႈတႄႉၵေႃႈ မီးသိၼ်ပႅတ်ႇ ၶႅၼ်းလီ။ ဝၢႆးသေၼၼ်ႉမႃးၼႆႉ သမထလႄႈ ဝိပသ်သၼႃႇ ႁဵတ်းႁႂ်ႈတူဝ်ၼိမ်ၸႂ်ၼိမ် ယဝ်ႉၵေႃႈ ႁဵတ်းၵၢၼ်ႁႂ်ႈၵိူတ်ႇၺၢၼ်ႇပိင်ႇၺႃႇ။ ဢၼ်ၼႆႉတႄႉ တေလႆႈဝႃႈ လီလိူဝ်သေပိူၼ်ႈသဵင်ႈသဵင်ႈဝႃႈ ပေႃးၶူပ်ႇလွပ်ႈဝၼ်းၵိူတ်ႇႁဝ်းမႃး မၼ်းပဵၼ်ၼမ်ႉတွၼ်းၽွၼ်းလီဝႃႈ။ ၵၢၼ်တွၼ်ႈႁပ်ႉပီမႂ်ႇၵေႃႈ မိူၼ်ၼၼ်ၼင်ႇၵဝ်ႇ၊ ပေႃးႁဝ်းမေႃႁဵတ်းၼႆၵေႃႈ ႁဝ်းၵေႃႈႁဵတ်းၸိူင်ႉၼၼ်ၵေႃႈလႆႈ။ ဢၼ်ၼႆႉ ပွင်ႇဝႃႈ ႁဝ်းဢမ်ႇယူႇလူင်တူဝ်လုမ်းၶိင်းဝႃႈ။ ပေႃးႁဝ်းႁူမ်ႁူမ်ၸူမ်းၸူမ်း ႁဵတ်းၵႂႃႇၵႃႈဝႃႈၵႃႈပဵၼ် ပေႃးထိုင်ဝၼ်းၵိူတ်ႇမႃးလႄႈသင် ထိုင်ပီမႂ်ႇမႃးလႄႈသင် ၸိူဝ်းၼႆႉ ပွင်ႇဝႃႈ ႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇဝႃႈ၊ ႁူမ်ၸူမ်းႁပ်ႉတွၼ်ႈဝၼ်းထဝ်ႈဝႃႈ၊ ႁူမ်ၸူမ်းႁပ်ႉတွၼ်ႈဝၼ်းတၢႆဝႃႈ။ မၼ်းဢမ်ႇၸႂ်ႈဝႃႈၵူဝ်ဢၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢဝ်ဢၼ်ၼႆႉပဵၼ်လွင်ႈဢၵျွင်းမၼ်း ၵပ်းၵၢႆႇလူၺ်ႈလွင်ႈ သဵတ်ႈၸႃႇတြႃး ဢၼ်ဝႃႈၼၼ်ႉ ၼႂ်းထမ်ႇမၸၵ်ႉၼၼ်ႉ ဢဝ်ၼႆႉပဵၼ်လွင်ႈမၼ်းၼႆလႄႈ လွင်ႈတၢင်းၵိူတ်ႇၵေႃႈပဵၼ်တုၵ်ႉၶ၊ တုၵ်ႉၶ ဢမ်ႇတုၵ်ႉၶၵေႃႈ မိူၼ်ၼင်ႇႁဝ်းသပ်းလႅင်းၵႂႃႇမိူဝ်ႈၸဝ်ႉ။ လွင်ႈတၢင်းထဝ်ႈၼႆႉၵေႃႈပဵၼ်တုၵ်ႉၶ။ ဢမ်ႇၸႂ်ႈဝႃႈ ဢႃႇယုဢသၢၵ်ႈႁဝ်းမႃးၼႆႉ 60 70 လႆႈၵွႆႈဝႃႈထဝ်ႈ ဢမ်ႇၸႂ်ႈလူး။ ၵိူတ်ႇမႃးဝၼ်းၵေႃႈထဝ်ႈဝၼ်း၊ ၵိူတ်ႇမႃးလိူၼ်ထဝ်ႈလိူၼ်၊ ၵိူတ်ႇမႃးပီၵေႃႈထဝ်ႈပီ၊ ၵိူတ်ႇမႃး 10 ပီၵေႃႈထဝ်ႈ 10 ပီ၊ 20 ပီ 30 40 50 60 70 ၼႆႉ ပိူၼ်ႈႁွင်ႉပဵၼ်ၵူၼ်းထဝ်ႈသဵင်ႈသဵင်ႈဢႃႈ၊ ႁွင်ႉဝႃႈၸရႃႇသဵင်ႈသဵင်ႈဢႃႈ။ မၼ်းထဝ်ႈ ဢိတ်းဢႃႈ ထဝ်ႈၵၢင်ၵၢင်ဢႃႈ ထဝ်ႈၼမ်ၼမ်ဢႃႈ ၵႃႈၼၼ်ႉၵူၺ်း ႁူႉဝႃႈထဝ်ႈမိူၼ်ၵၼ်ၵူႈၵေႃႉ။ မိူၼ်ၼင်ႇႁဝ်းၵႆႉလၢတ်ႈၵႆႉႁေႃးသေႇသေႇၼၼ်ႉၼႃႇ၊ ၵိူတ်ႇမႃးဝၼ်းၵေႃႈတုၵ်ႉၶဝၼ်းၵေႃႈ ပိူဝ်ႈသင်လႃႇ မၼ်းဢမ်ႇၸၢင်ႈၶွမ်ႈ ဢမ်ႇၸၢင်ႈၽိုၼ်ႉတေႃႇတႄႉ ႁွင်ႉႁႆႈၵူၺ်းလူး။ မိူဝ်ႈၶႂ်ႈၵိၼ်ၼူမ်းၼၼ်ႉ ပေႃးၵိၼ်ယဝ်ႉၶီႈ ဢမ်ႇၸၢင်ႈၸဵတ်ႉႁင်းၵူၺ်းၵေႃႈ လူဝ်ႇႁႆႈၵူၺ်းၼႃႇ။ ပေႃးႁဝ်းဢမ်ႇၸဵတ်ႉဢမ်ႇထူဝ်းပၼ်ၵေႃႈ ထိုင်တီႈတဵမ်လိူၼ်မႃး ၽိုၵ်းၶွမ်ႈ ၽိုၵ်းၶွမ်ႈမႃး ၽိုၵ်းၵၢၼ်း ၽိုၵ်းၵၢၼ်းယဝ်ႉ ၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းၸႃ ထိုင်တီႈယႂ်ႇမႃး ၵႂႃႇႁဵၼ်းဢဝ်လိၵ်ႈလၢႆး ထိုင်တီႈပဵၼ်ဝၢဝ်ႇပဵၼ်သၢဝ်မႃးၵေႃႈ တုၵ်ႉၶမိူၼ်ဝၢဝ်ႇမိူၼ်သၢဝ်။ တႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ တုၵ်ႉၶမိူၼ်ၼင်ႇႁဝ်းတႄႇၼႃႈႁေႃတေႃႇႁိူၼ်း ၸိူင်ႉၼႆ။ ထိုင်တီႈထဝ်ႈၵႄႇမႃးယဝ်ႉ 60 70 ၸမ်မႃးယဝ်ႉၼႆၸိုင် မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း။ ဢၼ်ၼႆႉ ၸရႃႇတုၵ်ႉၶ ၵိူင်းၵႂႃႇႁႃတၢင်းထဝ်ႈ။ ပျႃႇထိပိတုၵ်ႉၶၼႆႉ ပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ် ယူႇဢမ်ႇလီ ၵိၼ်ဢမ်ႇဝၢၼ် ယေႃးၵႃႇၸႂ် ယေႃးၵႃႇသူပ်း ယေႃးၵႃႇတူဝ် ပဵၼ်မႃးၵူႈသၢမ်သႅၼ်းပိူင်။ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းထဝ်ႈမႃးလႄႈ ယေႃးၵႃႇၼႆႉ မၼ်းတေႁၢႆၵႂႃႇ မၼ်းဢမ်ႇၸႂ်ႈလူး။ ထဝ်ႈမႃးၵေႃႈ သမ်ႉၼမ်မႃးၸွမ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပဵၼ်တုၵ်ႉၶ။ ထိုင်မိူဝ်ႈၸမ်တၢႆမႃးၼႆႉၵေႃႈ သမ်ႉပဵၼ်တုၵ်ႉၶၼင်ႇၵဝ်ႇ၊ ၶီႈပေႃးလၼ်ႇ ယဵဝ်ႈပေႃးလၼ်ႇၼႃႇ၊ ႁူးၵဝ်ႇႁူးၼႆႉ ပေႃးဢွၵ်ႇသဵင်ႈသဵင်ႈဢႃႈ။ တၢင်းၶၢၼ်ၸႂ် တုၵ်ႉၶၶၢၼ်ၸႂ် တီႈလႆႈၶၢမ်ႇဝေႇတၼႃႇၼၼ်ႉ ဢၼ်ၼႆႉ မၼ်းပဵၼ်တူဝ်တုၵ်ႉၶသဵင်ႈသဵင်ႈၼႆဝႃႈ။ ယႃႇပေမုင်ႈမွင်း သူးတွင်းၶႂ်ႈၵိူတ်ႇထႅင်ႈယဝ်ႉ၊ ယႃႇပေမုင်ႈမွင်း သူးတွင်းၶႂ်ႈပဵၼ်ၼၼ်ႉပဵၼ်ၼႆႉထႅင်ႈယဝ်ႉ။ ၶတ်းၸႂ်ၵျူဝ်းၸႃး ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉလွင်ႈတၢင်းတုၵ်ႉၶလႆႈ ဢၼ်ဝႃႈၼၼ်ႉ ႁဝ်းတေလႆႈသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းဝႃႈ။ ဢၼ်တီႈႁဝ်းဝႃႈမႃးၼႆႉ မၼ်းပဵၼ်တုၵ်ႉၶသဵတ်ႈၸႃႇ။ ၵူၺ်းၵႃႈ တႃႇတေသၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်းၼႆႉ တေလႆႈႁဵတ်းၵၢၼ်ဢၼ်လႂ်ၼႆ ၽႃႇဝၼႃႇၵိတ်ႉၸဝႃႈ ၼင်ႈလပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းၶၼ်ႇထႃႇ ၸိၵ်းႁူဝ်တေႃႇပၢႆတိၼ်ဝႃႈ။ ပေႃးႁဝ်းၵုမ်ႇၵႃႈမိုၼ်းတႃၼႆႉ မၼ်းဢမ်ႇႁၼ်ၼၼ်ႉၼႃႇ။ ၵုမ်ႇၵႃႈႁၼ်ပိူၼ်ႈၵူၺ်းၼႃႇ၊ ႁၼ်ၽိတ်းပိူၼ်ႈ ႁၼ်ၸဵပ်းပိူၼ်ႈ ႁၼ်တုၵ်ႉၶၶွင်ပိူၼ်ႈၵူၺ်းၼႃႇ၊ ႁၼ်ပိူၼ်ႈ ႁၼ်ႁဝ်း ႁၼ်ၶဝ် တိၵ်းတိၵ်းၵူၺ်းၼႃႇ။ ၵဝ်ၼႆႉ မၼ်းဢမ်ႇႁၼ်တူဝ်လူး။ ၸင်ႇဝႃႈ တေလႆႈၼင်ႈလပ်းတႃၽႃႇဝၼႃႇ၊ ပိူၼ်ႈၸင်ႇႁွင်ႉဝႃႈ ၽႃႇဝၼႃႇၵိတ်ႉၸ။ ပေႃးၼင်ႈလပ်းတႃၽႃႇဝၼႃႇယဝ်ႉ မၼ်းတေႁၼ်မႃးၼႃႇ၊ လွင်ႈတူဝ်ႁႃႉသင် လွင်ႈၸႂ်ႁႃႉသင် လွင်ႈၸဵပ်းႁႃႉသင်ၼႆ တီႈႁဝ်းဝႃႈမႃးမိူဝ်ႈၸဝ်ႉၼႃႇ၊ မၼ်းတေလဵၼ်ႈယူႇၼႂ်းတူဝ်ၼႆႉ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မၼ်းတေမီးလွင်ႈတၢင်းၸဵပ်း တၢင်းသႅပ်ႇ တၢင်းမႆႈ တၢင်းၵႅၼ်ႇ တၢင်းတူင်ႉ တၢင်းၼွတ်ႇ တၢင်းၼဵတ်း တၢင်းသၢၼ်ႈ ၸိူဝ်းၼႆႉ၊ ဢၼ်ၵမ်ႉမႆႈဝႃႈ ၵမ်ႉၵတ်းဝႃႈ ၵမ်ႉၼၵ်းဝႃႈ ၵမ်ႉၶႅင်ဝႃႈ ၸိူဝ်းၼႆႉ၊ ၵမ်ႉၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်းတႆႇ ဢၼ်ၼႆႉ မၼ်းတေႁၼ်ၼႃႇ ပေႃးႁဝ်းၼင်ႈလပ်းတႃၽႃႇဝၼႃႇ။ ပေႃးဝႃႈမၼ်းဢမ်ႇႁၼ်ၸဵပ်းၼႆၵေႃႈ ၸႂ်ၼႆႉမၼ်းတိုၼ်းပိဝ်ဢႃႈ၊ ပိဝ်ၵႂႃႇတၢင်းၼႆႉ ပိဝ်ၵႂႃႇတၢင်းၼၼ်ႉ၊ ၵမ်းၵႂႃႇဝူၼ်ႉလွင်ႈၵူၼ်းၵေႃႉၼႆႉၵေႃႉၼၼ်ႉ၊ ၵမ်းၵႂႃႇဝူၼ်ႉလွင်ႈၵူၼ်းႁိူၼ်းၼႆႉႁိူၼ်းၼၼ်ႉ၊ ၵမ်းၵႂႃႇဝူၼ်ႉလွင်ႈၵူၼ်းဝၢၼ်ႈၼႆႉဝၢၼ်ႈၼၼ်ႉ၊ ၵမ်းၵႂႃႇဝူၼ်ႉလွင်ႈမိူင်းၼႆႉမိူင်းၼၼ်ႉ၊ ၵမ်းဝူၼ်ႉလွင်ႈၶဝ်ဢေႃႈ ၵမ်းမႃးဝူၼ်ႉလွင်ႈႁဝ်းဢေႃႈ၊ ၵမ်းဝူၼ်ႉလွင်ႈပိူၼ်ႈဢေႃႈ ၵမ်းသမ်ႉမႃးဝူၼ်ႉလွင်ႈၵဝ်ဢေႃႈ၊ ႁဵတ်းၸိူင်ႉၼႆလီလီ။ မၼ်းတေႁၼ်ၸႂ်တူဝ်ၼႆႉ မၼ်းပဵၼ်ႁိုဝ် မၼ်းယူႇတီႈလႂ် မၼ်းသဝ်းတီႈလႂ် တီႈဢၼ်မၼ်းယိုတ်းယပ်းၵပ်းမၼ်ႈဝႆႉၼၼ်ႉ မၼ်းတေႁၼ်ဢႃႈ။ ပေႃးႁွင်ႉဝႃႈ ၽႃႇဝၼႃႇၵိတ်ႉၸၼႆႉ တီႈလႂ်ဝႃႈ ၼင်ႈႁႂ်ႈၸဵပ်းၵိူတ်ႇ ၼင်ႈႁႂ်ႈတုၵ်ႉၶၵိူတ်ႇ။ ပေႃးၼင်ႈၽႃႇဝၼႃႇၼႆႉ မၼ်းၸင်ႇတေႁၼ်ၼေႃႈ ၸဵပ်းလႄႈတုၵ်ႉၶၼႆႉ ၸႂ်ႁဝ်းပဵၼ်ႁိုဝ်ၵေႃႈ ႁဝ်းၵေႃႈႁၼ်ဢႃႈ။ တသၼၵိတ်ႉၸၼႆႉ သၢဝ်ႁႃႁဵတ်ႇႁၢၵ်ႈငဝ်ႈဢၵျွင်းမၼ်းဝႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼႆႉ ပဵၼ်သင်ၼႃႇ၊ ပဵၼ်တူဝ်သမုတယသဵတ်ႈၸႃႇ။ ႁဝ်းဢဝ်ၵၢၼ်သီႇပိူင်ၼႆႉၼႆႉ လဵၼ်ႈလႄႇၸွမ်းၼႂ်းဢရိယသဵတ်ႈၸႃႇတြႃးသီႇပိူင်၊ ဢဝ်လွင်ႈတၢင်းသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ၵိုၵ်းၸွမ်းၼၼ်ႉၼႃႇ၊ ဢၼ်ႁဝ်းသွၼ်ယူႇ ႁဝ်းၽိုၵ်းယူႇမိူဝ်ႈလဵဝ်ၼႆႉ။ ပေႃးတူၺ်းၵႂႃႇလီလီၼႆ ၵူႈၸိူဝ်ႉၵူႈလွင်ႈၼႆႉ ဢမ်ႇဝႃႈတူဝ်ႁဝ်း ဢမ်ႇဝႃႈတူဝ်ပိူၼ်ႈ ဢမ်ႇဝႃႈတူဝ်ၶဝ် ဢမ်ႇဝႃႈတူဝ်ၵဝ် ဢမ်ႇဝႃႈၼမ်ႉလိၼ်ႁိၼ်ၽႃ ဢမ်ႇဝႃႈၵူၼ်းမဵဝ်းႁိုဝ် ယူႇၸိူင်ႉႁိုဝ် ပဵၼ်ၸိူင်ႉႁိုဝ် ၸၼ်ႉလႂ်ၶိူဝ်းလႂ်ၼႆၵေႃႈ မၼ်းၵိုမ်းႁေဢၼ်ၼႆႉ မၼ်းၵိူတ်ႇၶိုၼ်ႈ တင်ႈယူႇယဝ်ႉၵေႃႈ လူႉၵႂႃႇသဵင်ႈသဵင်ႈ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းလုၵ်ႉတီႈလႂ်မႃးၼႆႉ လုၵ်ႉတီႈဢတ်ႉတတိတ်ႉထိ ဢတ်ႉတ လေႃးၽ မႃႇၼ လုၵ်ႉတီႈတၼ်ႇႁႃႇၵိလေႇသႃႇ လုၵ်ႉတီႈဢဝိၸ်ႉၸႃႇ လွင်ႈတၢင်းဢၼ်ဢမ်ႇႁၼ် ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ။ ၵွပ်ႈပိူဝ်ႈဝႃႈ ယင်းတိုၵ်ႉမီးလွင်ႈတၢင်းယုမ်ႇယမ်ဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ် ဢၼ်ၼႆႉ မၼ်းမီးလွင်ႈတၢင်းယုမ်ႇၽိတ်းဝႆႉၸိူင်ႉၼႆ ႁွင်ႉဢတ်ႉတတိတ်ႉထိ တိုၵ်ႉယုမ်ႇဝႃႈပဵၼ်ၵဝ်တိၵ်းတိၵ်းဝႃႈ။ ပေႃးဝႃႈမၼ်းၼင်ႈ ပေႃးမၼ်းၸဵပ်း မၼ်းၵူၼ်ႈ မၼ်းၶိုၼ်ႈမႃးၼႆႉ ႁဝ်းၶႂ်ႈၽိုၼ်ႉၶႂ်ႈၼိုင်မႃးဢဝ်ၼႃႇ။ ၵွပ်ႈပိူဝ်ႈသင်လႄႈ သမ်ႉၶႂ်ႈၽိုၼ်ႉၶႂ်ႈၼိုင်ၼႃႇ။ ၵွပ်ႈပိူဝ်ႈဢၼ်ၸဵပ်းၵႅၼ်ႇတွင်ႉတွၼ်ႈၼႆႉ သမ်ႉလႆႈပဵၼ်တုၵ်ႉၶသဵတ်ႈၸႃႇ။ ဢၵျွင်းတီႈႁဵတ်းႁႂ်ႈ ၸဵပ်းၵႅၼ်ႇတွင်ႉတွၼ်ႈၼႆႉ သမ်ႉလႆႈ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ၶႃၵဝ်ၸဵပ်း ဢႅဝ်ၵဝ်ၶိုၼ်ႈ တွင်ႉၵဝ်ၸဵပ်း ၵဝ်ၵူၼ်ႈၵဝ်ၶိုၼ်ႈၼႃႇ ႁူဝ်ၵဝ်ၶႆႈၼႃႇ။ ဢၼ်ၼႆႉ လွင်ႈတၢင်းႁၼ်ၽိတ်း လွင်ႈတၢင်းဝူၼ်ႉၽိတ်းသမ်ႉ ပေႃးၼၼ်ၵေႃႈ ၽိုၼ်ႉပၼ်ၼႆႉဢိတ်းလႄႈ ၼိုင်ပၼ်ၼႆႉဢိတ်းလႄႈ ၶၢႆႉပၼ်ၼႆႉဢိတ်းလႄႈ ယၢႆႈပၼ်ၼႆႉဢိတ်းလႄႈ ပိုတ်ႇပၼ်ၼႆႉဢိတ်းလႄႈ တႃမိုၼ်းတႃဢိတ်းလႄႈ သမ်ႉမွင်းၶိင်ႇမွင်းၶၢဝ်းမွင်းယၢမ်းမၼ်း။ ဢၼ်ၼႆႉ မၼ်းပဵၼ်ႁဵတ်ႇႁၢၵ်ႈၼေႃႈ ဢၵျွင်းတီႈႁဵတ်းႁႂ်ႈႁဝ်းလႆႈမႃးၵိူတ်ႇထဝ်ႈပဵၼ်တၢႆ ႁဵတ်းႁႂ်ႈႁဝ်းလႆႈမႃးၸဵပ်း မႃးသႅပ်ႇ မႃးမႆႈ မႃးၵႅၼ်ႇၼေႃႈ။ တသၼၵိၸ်ႉၸၼႆႉ ႁူႉဢႃႉ ႁူႉႁဵတ်ႇလီလီဢႃႉ။ ယွၼ်ႉပိူဝ်ႈဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် ၸင်ႇလႆႈမီးၸဵပ်းဢႃႉ။ ယွၼ်ႉပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ ပဵၼ်ၶွင်ႁဝ်း မီးႁဝ်း။ ပေႃးႁူႉလႆႈလီလီယဝ်ႉၼႆ ႁွင်ႉဝႃႈ ပႁႃႇၼၵိၸ်ႉၸၼႃႇ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉ မၼ်းပဵၼ်ဢတ်ႉတ ပဵၼ်တူဝ်ၵိလေႇသႃႇ တီႈဢၼ်မၼ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ဢဝ်ပႁႃႇၼၵိၸ်ႉၸၼၼ်ႉ တတ်းဢွၵ်ႇ။ ပႁႃႇၼၵိၸ်ႉၸၼၼ်ႉ ပဵၼ်သင်ၼႃႇ၊ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်။ မၼ်းပဵၼ်ဢၼတ်ႉတ။ ဢဝ်ၼႆႉတတ်းဢွၵ်ႇလီလီ။ မႆႈၵေႃႈ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈၼၼ်ႉ ပဵၼ်ထၢတ်ႈၾႆး၊ ဢၼ်မႆႈဢၼ်ၵတ်းယူႇၼၼ်ႉ ပဵၼ်ထၢတ်ႈၾႆးၼႆႉ။ ဢၼ်ၸဵပ်းၵႅၼ်ႇ တွင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇယူႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ မၼ်းပဵၼ်သၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆးၼႆႉ။ ဢၼ်ဝႃႈ တူဝ်ၵဝ် ၸႂ်ၵဝ် ၸဵပ်းၵဝ် ၶၼ်ႇထႃႇၶွင်ၵဝ်ၼႆႉ ဢမ်ႇမီး။ မၼ်းပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းလမ်းၼိူဝ်မၼ်းလႆႈ။ မၼ်းၽုတ်းပေႃႇမႃးတီႈလႂ်ၵေႃႈယဝ်ႉဢႃႈ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတတိၵ်းတိၵ်း၊ ႁၼ်ယူႇ ႁူႉယူႇ ယဝ်ႉၵေႃႈ ယွမ်းႁပ်ႉဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်းၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆ ႁဝ်းဝႃႈပဵၼ်ၽႃႇႁၼၵိတ်ႉၸ။ ႁူႉလႆႈလီလီ ၸႅင်ႈၸႅင်ႈလႅင်းလႅင်းယဝ်ႉဝႃႈ ႁဵတ်ႇႁၢၵ်ႈငဝ်ႈ ဢၵျွင်းတီႈႁဵတ်းႁႂ်ႈႁဝ်းပဵၼ်တုၵ်ႉၶၼႆႉ ပဵၼ်ဢတ်ႉတ တီႈဢၼ်မီးလွင်ႈတၢင်းယုမ်ႇဝႆႉဝႃႈ ပဵၼ်ႁဝ်း မီးႁဝ်း ႁဝ်းဢုပ်ႉပိူင်ႇၽွင်းငမ်း ၸိူင်ႉသင်လႆႈ ၼေႃႈ ပႃႇၼၵိတ်ႉၸ။ သၸိၵရၼၵိတ်ႉၸၼႆႉ သၸိၵရၼၵိတ်ႉၸၼႆႉ မၼ်းပဵၼ်ၽူၼ်ဢၵျူဝ်းဝႆႉၼင်ႇၵဝ်ႇ၊ မၼ်းပဵၼ်တူဝ်ၼိရေႃးထ သဵတ်ႈၸႃႇ၊ မၼ်းပဵၼ်ၽူၼ်ဢၵျူဝ်း။ ဢၼ်ၼႆႉၵေႃႈ ႁဝ်းၵေႃႈဢမ်ႇလူဝ်ႇၵႂႃႇသပ်းလႅင်းႁႂ်ႈမၼ်းႁူႉ ၵေႃႈၶိုဝ်း မၼ်းပဵၼ်ၽူၼ်ဢၵျူဝ်းသုၶ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉပဵၼ်သင်ၼႆ ၼိပ်ႉပၢၼ်ႇၼႆႉ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ ဢမ်ႇၸဵပ်း ဢမ်ႇၵူၼ်ႈ ဢမ်ႇၶိုၼ်ႈ ႁွင်ႉဝႃႈၼိပ်ႉပၢၼ်ႇ။ မၼ်းပဵၼ်ၽူၼ်ဢၵျူဝ်းမၼ်းယဝ်ႉ။ ၼႆႉ ၵၢၼ်ဢၼ်ႁဝ်းမႃးႁဵတ်းယူႇၵူႈဝၼ်းဝၼ်းၼႆႉၵေႃႈ တေလႆႈဢဝ်ၵၢၼ်ၽႃႇဝၼႃႇၵိတ်ႉၸ တတ်ႉသၼၵိတ်ႉၸ ပႃႇႁၼၵိတ်ႉၸ ယဝ်ႉၵႂႃႇယဝ်ႉၼႆၵေႃႈ ပဵၼ်ၶဝ်ႈၵႂႃႇႁွတ်ႈၸွတ်ႇထိုင်တီႈ သၸိၵရၼၵိတ်ႉၸ ၼႂ်းသဵတ်ႈၸႃႇတြႃးသီႇပိူင်ၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိသၢၼ်ၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢၼ်မီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼၼ်ႉ ပဵၼ် ယုမ်ႇဝႃႈပဵၼ်ဢတ်ႉတၼၼ်ႉ ပဵၼ်တူဝ်သမုတယသဵတ်ႈၸႃႇ။ မၵ်ႉၵသဵတ်ႈၸႃႇ ဢၼ်ၵေႃႉႁဵတ်းၵၢၼ်ၼၼ်ႉ သမ်ႇမႃႇတိတ်ႉထိ ႁၼ်တုၵ်ႉၶ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်း သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆ ၸိုမ်းယၢပ်ႇပဵၼ်လူႉ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် သူႇတုမ်ၸပ်းယၢႆ ၸိုမ်းယၢပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼၼ်ႉၵေႃႈ ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ။ ၼႆႉႁဝ်းဝႃႈပဵၼ် မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼႆႉ ပဵၼ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶ။ ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ ပဵၼ်သင်ဢႃႈ ပဵၼ်ဢၼတ်ႉတ။ ဢဝ်ဢၼတ်ႉတ ပွၵ်ႈပဵၼ်ဢတ်ႉတၼၼ်ႉၵူၺ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ထိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆ ၶိုဝ်းႁဝ်းမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈ။